မႂ်ႇသုင်ၵၢင်ၶမ်ႈၼႃႇၶႃႈ။ မိူဝ်ႈၼႆႉၵေႃႈ မႃးသွၼ်တတ်းတေႃႇၶလိပ်ႉဝီႇတီႇဢူဝ်ႇထႅင်ႈယဝ်ႉၼႃႇၶႃႈၼေႃႈ။ ၵၢင်ၶမ်ႈၵေႃႈ မႃးလဵၼ်ႈၵဵမ်းမူၼ်ႈမူၼ်ႈၸွမ်းၵၼ်ၼႃႇၶႃႈၼေႃႈ။ မိူဝ်ႈၼႆႉၵေႃႈ လဵဝ်ၶႃႈတေသွၼ်တတ်းတေႃႇၶလိပ်ႉဝီႇတီႇဢူဝ်ႇၵၼ်ၶႃႈၼေႃႈ။ ၵၢင်ၶမ်ႈၶႃႈတေ ဢၼ်ၼႆႉမႃးႁဵတ်းတူၺ်း ထႅင်ႈၶလိပ်ႉမၢင်ဢၼ်ၼႆႉၶႃႈ တီႈၼႃႈသူၼ်ၸႂ်ၼႆႉၶႃႈၼႃႈ။ တဵၵ်းၶဝ်ႈမႃးတူဝ်သီသူမ်ႈၼႆႉၶႃႈ၊ တၢင်းၼႂ်းပဵၼ်ၶွပ်ႇသီၶၢဝ်ၼႆႉၶႃႈၼေႃႈ၊ တူဝ် K ၼႆႉၶႃႈၼႃႈ။ ယႃႇလိုမ်းပၼ်ႁႅင်းၸႂ်ၵၼ်ၽွင်ႈၶႃႈ။ လၢႆးၶဝ်ႈလၢႆးသင်ႁဵတ်းမၼ်းၵေႃႈ မိူၼ်ၵဝ်ႇဝႆႉၼႃႇၶႃႈၼႃႇ။ မိူဝ်ႈၵႆႈၵေႃႈ ထၢႆႇၶလိပ်ႉဝီႇတီႇဢူဝ်ႇယူႇသၵ်းဢၼ်ၼိုင်ႈၼႃႇၶႃႈၼေႃႈ။ ဢၼ်ႁႅၵ်ႈတႄႉ ႁဝ်းတေၶဝ်ႈမႃးတူၺ်းတၵ်ႉၶႆႇ၊ မိူဝ်ႈၵႆႈၼႆႉ ႁဝ်းလၢင်ႉတၵ်ႉၶႆႇၼႃႇၶႃႈ။ ဢၼ်ၼႆႉပဵၼ် ႁႂ်ႈၶဝ်ႈတူၺ်းၵမ်းၼိုင်ႈၶႃႈ။ ဢေႃႈ ဢၼ်ၼႆႉမီးယဝ်ႉၶႃႈ၊ ဢၼ်ၼႆႉၼၼ်ႉ ဢေႃႈၶႃႈၼႃႈ။ ၼႆႉၵေႃႈ လိူၵ်ႈမႂ်ႇၶႃႈ။ ၼႃႈတေပဵၼ်ဢၼ်ၼႆႉယူႇ။ ၸွင်ႇႁႂ်ႈၸမ်တူၺ်းဢၼ်ယႂ်ႇၼႆႉၶႃႈၼေႃႈ။ ၸမ်တူၺ်းဢၼ်ယႂ်ႇၼႆႉၶႃႈၼႃႈ။ ပႂ်ႉတူၺ်းၸွမ်းၵၼ်ၶႃႈ။ တူၺ်းၸွမ်းပေႃးသုတ်းၼႆႉၶႃႈၼေႃႈ။ ပေႃးတူၺ်းသုတ်းၼႆ ၵူႈတႄႉၵေႃႈ ၶဝ်ႁဵတ်းဢမ်ႇပဵၼ် ၵူဝ်လိုမ်းၶႃႈၼႃႈ။ ၼႆႉၼေႃႈ။ ႁႂ်ႈၸမ်ဢၼ်ၼႆႉၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ၶဝ်ႈမႃးလၢင်ႉၼႆၼေႃႈ၊ ၶဝ်ႈမႃးလၢင်ႉတၵ်ႉၶႆႇ တီႈၸဵဝ်းၸႂ်ၼႂ်းၵူင်းၵႆႇၶႃႈၼႃႈ၊ တၵ်ႉၶႆႇ ပေႃးဝႃႈ ၼႂ်းၵူင်းၵႆႇ မၼ်းၶူၼ်ႉ ၶူၼ်ႉဝႆႉၸိူင်ႉၼႆၼႆၼေႃႈ။ ပေႃးဝႃႈ ထိုင်ဝၼ်းၼႆႉ ၶဝ်တေဝႆႉ 50 ၼႆၶႃႈၼႃႈ။ ဝၼ်းၼႆႉ ၵေႃႈလႆႈၸိုင်ပၼ်ႇၵူႈၼႃႈ။ ပႆလွင်ႈၵူၼ်းၵေႃႉ တႃႇဢၢတ်ႈၶလိပ်ႉဝီႇတီႇဢူဝ်ႇယူႇ ပရမၢၼ်း 1 ၼႃးထီး ၸိူင်ႉၼႆၶႃႈၼႃႈ။ ၵၢင်ဝၼ်း ၶၢဝ်းယၢမ်းလႅတ်ႇမႆႈၼႆၶႃႈၼေႃႈ။ ၸဵဝ်းၵေႃႈ ၸဵဝ်းၵေႃႈၸွႆႈၵၼ်ၼႆၶႃႈၼေႃႈ။ ၸဵဝ်းၵေႃႈၸွႆႈၵၼ် ၼႂ်းၵူင်းၵႆႇၼႆၶႃႈၼႃႈ။ ပဵၼ်ၼႆမႃး သပၢႆးလီၵေႃႈ ၸဵဝ်းၵေႃႈၸွႆႈၵၼ် ၼႂ်းၵူင်းၵႆႇၼႆၶႃႈၼေႃႈ။ ၵေႃႈၸွႆႈၸွမ်းၵၼ်ၼႆၶႃႈၼႃႈ။ ပႆတီႈၵေႃႈၶႃႈ။ ၵေႃႈၸၼ်ႉၼၼ်ႉၵေႃႈ ဢဝ်ၶလိပ်ႉဢၼ်မႂ်ႇမႃးသႂ်ႇထႅင်ႈၼႆၶႃႈၼေႃႈ။ တႄႉတေႃႇႁႂ်ႈမၼ်းလီတူၺ်းဢိတ်းၼိုင်ႈၼႆၶႃႈၼႃႈ။ ဢၼ်ၼႆႉၵေႃႈပဵၼ်တၢင်းၼႂ်းမၼ်းယဝ်ႉၼႆၶႃႈၼေႃႈ။ ႁဝ်းမႃးထိုင်တၢင်းၼႂ်းမၼ်းယဝ်ႉၼႆၶႃႈၼႃႈ။ ပေႃးတီႈၵႆႇတူဝ်လဵၵ်ႉ မၼ်းတေၵိၼ်ဢႃႁၢၼ်မူတ်း။ တႄႉလႄႈ ၶလိပ်ႉၵေႃႈ မၼ်းၵေႃႈၶၢႆႉၶၢႆႉၵၼ်ၼႆၶႃႈၼႃႈ။ ဢေႃႈ ဢၼ်ၼႆႉမၼ်းၶယၢႆယႂ်ႇဢမ်ႇလႆႈလွင်ႈၼႃႇ။ လဵဝ် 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 မၼ်းပႆႇၸႂ်ႈၶႃႈ တွၼ်ႈၼႆႉၼေႃႈ။ မႃးလူပ်းဢွၵ်ႇႁႂ်ႈၵွၼ်ႇၶႃႈ လူပ်းဢွၵ်ႇႁႂ်ႈၵွၼ်ႇၶႃႈၼေႃႈ။ ယဝ်ႉၼမ်ၵူႈၵေႃႉၶႃႈ မႃးတဵၵ်းမႃးတၢင်းတႂ်ႈၼႆႉၶႃႈၼႃႇ ဝႃႈၸွင်ႇမၼ်းတတ်းတေႃႇလႆႈ။ ဢေႃႈ ၼႆႉမၼ်းႁဵတ်းလႆႈၶႃႈ လွင်ႈၼႆႉၼေႃႈ။ ၵမ်းမၼ်းလႆႈၵေႃႈ ႁဝ်းၵေႃႈပႆႇႁဵတ်းၵေႃႈ ပဵၼ်ယၢင်ႇၼႆၶႃႈၼေႃႈ။ ႁဝ်းၵေႃႈယုၵ်ႉဝဵၼ်းမၼ်းႁႂ်ႈၵွၼ်ႇ ႁဝ်းၵေႃႈႁဵတ်းယၢင်ႇဢိုၼ်ႇဢဝ်ၼႆၶႃႈၼႃႇ။ မႂ်ႇၸႂ်ႈ မႂ်ႇၸႂ်ႈ လႄႈလွင်းၶဝ်ႈမႂ်ႇၼႃႇ။ တႄႇလၶလိပ်ႉၼႆႉ မၼ်းထႃႈတေဢမ်ႇမိူၼ်ၵၼ်ၶႃႈၼေႃႈ။ ယဝ်ႉၵေႃႈ ပေႃးၶႃႈႁဵတ်းထိုင်ၼႃႇၵေႃႈ မၼ်း ၶလိပ်ႉမၼ်းတေယၢဝ်းၵိုၼ်းပႆၼႆၶႃႈၼေႃႈ၊ ဢပ်ႉလူတ်ႉၶျႃႉၼႆၶႃႈၼႃႇ။ ဢၼ်ၼႆႉ မၼ်းပႆႇတႄႉတႄႉယဝ်ႉၼႆၶႃႈ။ မၼ်းတူၺ်းဝႃႈ မၼ်းလႆႈၼႆ ႁဝ်းဢမ်ႇတွင်ႈႁဵတ်းၸဝ်ႈၼႆၶႃႈၼေႃႈ။ မၼ်းဢၢတ်ႇၸပဵၼ်ၶတ်းၶွင်ႈသၵ်းယၢင်ႇၼႆၶႃႈၼႃႇ။ ၼႆႉၵေႃႈ မၼ်းၸႂ်ႈၼမ်ယူႇၶႃႈ ၵႆပရမၢၼ်းၶျွင်ႈၼိုင်ႈ မၼ်း 60။ ၶိူင်ႈလဵၼ်ႈ ရုပ်ႈလဵၼ်ႈမၼ်းၵေႃႈ ယင်းမီးၼမ်ယူႇၼႆၶႃႈ။ တႄႇ ႁဝ်းလွင်းၶဝ်ႈတူၺ်းထႅင်ႈၼႆႉၼႃႇ။ ၼႆႉမႆႈတွင်ႈလႃႈ။ လဵဝ်မၼ်းထိုင်တၢင်းၼႂ်းၼႆႉၶႃႈ။ တီႈသႂ်ႇၵေႃႈ မၼ်းတေပဵၼ်ၸိူင်ႉၼႆၶႃႈ ပဵၼ်တဵၼ်းယူႇတၢင်းၼႂ်းၼႆႉ။ ပေႃးတီႈၵႆႇတူဝ်လဵၵ်ႉ မၼ်းတေၵဵၼ်ႇရႁတ်ႉမႃးလႆႈၼေႃႈ။ ႁူးတၢင်းၼႂ်းမၼ်းမီး။ မိူဝ်ႈလဵဝ်မႃးထိုင်တၢင်းၼႂ်းၼႆႉၶႃႈ။ တီႈသႂ်ႇၵေႃႈ မၼ်းတေပဵၼ်ၸိူင်ႉၼႆၶႃႈ ပဵၼ်တဵၼ်းယူႇတၢင်းၼႂ်း။ မိူဝ်ႈလဵဝ်မႃးထိုင်တၢင်းၼႂ်းၼႆႉၶႃႈ။ ဢေႃႈ တီႈသႂ်ႇၵေႃႈ မၼ်းတေပဵၼ်ၸိူင်ႉၼႆၶႃႈ ပဵၼ်တဵၼ်းယူႇတၢင်းၼႂ်း။ ၵေႃႈဢမ်ႇလႆႈတူဝ်ၼႆႉၼေႃႈ မၼ်းၵေႃႈဢမ်ႇလႆႈၶႃႈ။ ပေႃးတီႈၵႆႇတူဝ်လဵၵ်ႉ မၼ်းတေၵဵၼ်ႇရႁတ်ႉမႃးလႆႈၼေႃႈ။ ႁူးတၢင်းၼႂ်းမၼ်းမီး မၼ်းမီးၼေႃႈ မၼ်းမိူၼ်ၸၼ်ႉၼိူဝ်ၼႃႇ။ ပေႃးၸၼ်ႉၼိူဝ် မၼ်းမီးႁူးတၢင်းၼႂ်းလႄႈၼေႃႈ။ ဢၼ်ၼႆႉၶိုဝ်းပဵၼ်ၼႂ်းလဝ်ႈၵႆႇၼႆႉၶႃႈၼေႃႈ။ ၼႂ်းလဝ်ႈၵႆႇ ပေႃးလီ ႁဝ်းတေဢဝ်တၵ်ႉၶၢႆႇၼႆႉသႂ်ႇၶႃႈၼေႃႈ။ ဢဝ်တၵ်ႉၶၢႆႇၼႆႉ ပူတၢင်းတႂ်ႈမၼ်းၼႆႉ ပေႃးဢမ်ႇၼၼ်ၼႆ ၵႆႇတူဝ်လဵၵ်ႉလဵၵ်ႉၼႆႉ တိၼ်မၼ်းတေလွတ်ႈလူင်းၼႆၶႃႈၼေႃႈ။ တိၼ်မၼ်းတေလွတ်ႈတူၵ်းၶႃႈ။ ဝၼ်းၼႆႉ ၶဝ်ၵႄႈဢဝ်ၼႆႉ ပရမၢၼ်းၶိုင်ႈလိူၼ်ၼႆၶႃႈ။ ပရမၢၼ်းၶိုင်ႈလိူၼ်ပၢႆပၢႆၼႆႉ ၶဝ်ၵႄႈတၵ်ႉၶၢႆႇၼႆႉဢွၵ်ႇၼႆၶႃႈၼႃႇ။ တီႈႁဵတ်းဝႆႉယူႇမိူဝ်ႈလဵဝ်ၼႆႉၼေႃႈ။ ၵေႃႈ သမ်ႇရပ်ႉဝၼ်းၼႆႉၵေႃႈ ၶူင်ၸေႇမီးၶလိပ်ႉၶႄႈၼႆႉ သၼ်ႈသၼ်ႈၼႆၶႃႈၼေႃႈ။ ၵေႃႈ ယိၼ်းၸူမ်းၶွပ်ႈၸႂ်ၶႃႈ မႂ်ႇသုင်ၵူႈၵေႃႉ။